ထိင်းပႅတ်ႈၸႂ်သေ လေႃးၽ တေႃးသ မေႃးႁ သၢမ်ၸႃႉၸိူဝ်းၼႆႉ မၼ်းၸၢင်ႈပဵၼ်ဝႆႉမဵဝ်း ဢဝိၵ်ႉၸႃႇသုင် ငုမ်းၵုမ်းပိင်းတၼ် ငုမ်းၵုမ်းပိင်းတၼ်ၼၼ်ႉၼႄႇ။ သမ်ႉထႅင်ႈပႃးၼိုင်ႈတၢင်းပၢႆႈ သၢႆသိၼ်လိၼ်ထမ်း ၵမ်းၵမ်းၵႆႉလႄႇ ဢၵျၢင်ႉလူႉၼူၵ်ႇမိူင်းလိူင် ၼႅၼ်ႈၼႃတၼ်ၼႆႉ။ ဢၼ်ၼႆႉတွင်းတႃး ဢၼ်ၼႆႉတွင်းတႃး သုရႃႇမေႇရိယႃႇ ပဵၼ်သႃႇမဵဝ်းၼမ်ႉမဝ်း သၢင်ႈၵဝ်ႈႁႂ်ႈၵူၼ်းလူၼ်ႉ လႄႈလူႉသုမ်း ၵုမ်းလပ်း သိင်ႇတၼ်ၸိင်ႇၼႄတၼ်ႇႁႃႇၸိင်ႇ။ လွင်ႈလူၺ်ႈသုရႃႇ ၵိၼ်လႆႈၵႂႃႇယဝ်ႉ မၼ်းၵႆႉသၢင်ႈလုၼ်ႈပုၼ်ႈ ၵွၵ်ႇဢွၵ်ႇပၢၵ်ႇ လိမ်ႁၢင်ႈတူဝ်ၶိင်း။ ႁဵင်လႄႈ ၸၢႆးႁႂ်ႈမေႃႁူႉၸၵ်း လွင်ႈလၵ်းလွင်ႈသိၼ်ႁႃႈပႃး ၽြႃးၸဝ်ႈႁေႃးတေႇသၼႃႇ ၵႂႃႇလႂ်ၵေႃႈ ဢဝ်ဝႆႉၸပ်းႁၢင်ႈၸပ်းတူဝ် ဢဝ်ဝႆႉၸပ်းႁၢင်ႈၸပ်းတူဝ် တႃႇၼႃႇ။ ၸိူဝ်းဢၼ်ဝႃႈမႃးႁႃပႃးသိၼ်သႂ် ၵေႃႈလႆႈမေႃၵမ် ႁိပ်းယမ်ၸွမ်းလၢႆး ယိင်းၸၢႆးၵေႃႈလႆႈ ၵေႃႈတေလႆႈယူႇမူၼ်ႈမူၼ်ႈၼႃႇၼေႃႈၼႆ။ ၵေႃႈတႄႉ ၵေႃႈလႆႈၽိတ်းမႅၼ်ႈၼႂ်းပပ်ႉပႃႇတြႃး မူႇၽိုၼ်ထမ်းၼၼ်ႉ ၽိုၼ်ၼႃႇထမ်း ႁွၼ်ၵၼ် ယိူင်းဝႄႈၽီတၢမ် ႁပ်ႉထၢမ်သိၼ်သီႇလ ပဵၼ်သႁႃႇယိူင်ႈ ယႃႇပိူင်ႈၸွမ်း ၶေႃႈၵႂၢမ်းၸဝ်ႈႁေႃး သင်ႇသွၼ်ဝႆႉသၵ်းၵမ်း။ တမ်းဝႆႉယႃႇၸႂ်သိုၼ်ႈသႂ်ႁိူဝ်ႈ မိူၼ်မိူဝ်ႈၽွင်းပုင်ႇဢႃႇၼႃႇမေႇ ပၼႃႇရသေႇ 15 မူၼ်းတဵမ် 15 မူၼ်းတဵမ်ၼၼ်ႉၼႃႇ။ ပၢႆးလိူဝ်မီး သမ်ႉမီးထႅင်ႈ၊ ပၢႆးလိူဝ်ၵပ်း သမ်ႉမႃးလပ်းၼႃႈၵုၼ်း၊ ပၢႆးလိူဝ်ၶၢၼ်ႉ သမ်ႉငဝ်၊ ပၢႆးလိူဝ်မဝ် သမ်ႉလႅတ်ႇ၊ ပၢႆးလိူဝ်ၼူၵ်ႉ သမ်ႉတိုဝ်ႉ၊ ၽႂ်ဝႃႈႁိုဝ် ဢမ်ႇပွင်ႇ၊ ပၢႆးလိူဝ်ၽၢၼ် သမ်ႉၶၢၼ်ႉ၊ ပၢႆးလိူဝ်သၢၼ် သမ်ႉၵွတ်ႇ၊ ပၢႆးလိူဝ်မီးငိုၼ်း ႁဵတ်းသင်ၵေႃႈ တိုၼ်းသုၼ်ႇ၊ ပၢႆးလိူဝ်ၸၢင်ႈဢုပ်ႇ သမ်ႉတဵၵ်းလႆႈၽၢၼ်၊ ပၢႆးလိူဝ်ၸၢင်ႈၵၢၼ် သမ်ႉၺႃးသၢဝ်ၼွၼ်းၼူၵ်ႉ၊ ပၢႆးလိူဝ်ပိူၼ်ႈတူၵ်းၸၢၼ်း သမ်ႉဢဝ်ၵၢၼ်ၸွမ်းပုင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး လႆႈမီးတီႈၼပ်ႉယမ် မီးတီႈၵူဝ်ယမ် မီးတီႈၼပ်ႉယမ် မီးတီႈၵူဝ်ၵၢႆႇဝိၼ်ဝၢႆႇ တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၼႃႈၵၢၼ်လႂ် သၽႃႇဝလႂ်သေတႃႉၼႆၵေႃႈ ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး လႆႈမူတ်းလႆႈသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၵွပ်ႈပိူဝ်ႈၵူဝ်ၵၢႆႇၽိတ်ႈပၢင်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈၽိတ်ႈပၢင်း ပုၵ်ႈၸေႃႇမႃး ၵူဝ်ၵၢႆႇၽႆးၸပ်းတဵၼ်းတႆႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈလႆႈလီပဵၼ် ႁႂ်ႈလႆႈၵတ်းယဵၼ် ႁႂ်ႈလႆႈတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မျႃႉထွင်ႇမျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃး ၼပ်ႉယမ်ၵူဝ်ၵၢႆႇတေႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶႅၼ်းတေႃႈႁႂ်ႈပီႈၼွင်ႉတႆး လႆႈမီးတၢင်းယဵၼ်ငႄႈ ၼပ်ႉယမ်ၵူဝ်ၵၢႆႇတေႃႇပေႃႈတေႃႇမႄႈ တေႃႇၽြႃးတြႃးသင်ႇၶႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈဢဝ်ၽိင်ႈထုင်းတၢင်းႁၢင်ႈလီ ၸၢတ်ႈသႅင်တႆး မႃးပိုၼ်ၽႄႈပျႃးၼႄပၼ်ၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈသေလႄႈ ယွၼ်းမႂ်ႇသုင်ၶႃႈဢေႃႈ။ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ် တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈၼေႃႈ။ ၸိုဝ်ႈၸမ်ႉ ၽႂ်လႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉၶႃႈ။ ႁႂ်ႈပီႈၼွင်ႉတႆး လႆႈပဵၼ်ပုၼ်ႈၼိုင်ႈၶႃႈ။ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ႉၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်းဢေႃႈၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈလႆႈထွမ်ႇသုတ်းသဵင်ႈၵႂႃႇၵေႃႈ ပဵၼ်ၵၢၼ်ႁႆႈၵၢၼ်တိုင် တၢင်းႁွင်ႉ လင်ႇၵႃႇၵပျႃး ၸၢတ်ႈသႅင်တႆး ဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 13 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ဝၼ်းၵေႃႈလီဢေႃႈ ၶမ်ႈၵေႃႈမျၢတ်ႈၶႃႈဢေႃႈ ၶိင်ႇၵေႃႈထုၼ်းၶႃႈ။ ၸိူဝ်းၸၢတ်ႈလႆႈလူင်းဢလၢင်းထုၼ်းၵႂႃႇ ၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ မိူဝ်ႈၼႆႉ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈမိူင်းထႆး ၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈၼေႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 13 လိူၼ် 8 လွင်ႈ 3 ၶမ်ႈ မိူဝ်ႈၼႆႉၼေႃႈ။ လိူၼ် 8 ပွင်ႇဝႃႈ ပဵၼ်လိူၼ်ၵူပ်ႉၶႃႈ။ ယဝ်ႉၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ တၢင်းလီတၢင်းမျၢတ်ႈ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ႁဝ်းၶႃႈ တေလႆႈလီသေဢွၼ်တၢင်းသေၵဝ်ႇ ၼင်ႇႁိုဝ်ႁဝ်းၶႃႈ တေတူဝ်ႈတၼ်းၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၶိုၼ်ႈမႃးယုပ်ႈယွမ်း ပုၼ်ႈၽွၼ်းၸိူဝ်ႉၶိူဝ်းတႆးႁဝ်းၶႃႈ။ ပိူၼ်ႈလႄႇၵၼ် လိူၼ် 8 ငိူင်ႉဝႄႈ ဢမ်ႇလႄႇၵၼ်ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈ ၺႃးဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 8 ပဵၼ်လိူၼ်ၵူပ်ႉဢေႃႈ ပေႃးလပ်းတေလႆႈလပ်းၵိၵ်ႉၶႃႈ တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းသွၵ်ႉၵျႃး ဝၼ်းသုၵ်းတီႈ 25 တေပဵၼ်လိူၼ် 8 လွင်ႈ 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ် ႁဝ်းတိုၵ်ႉယူႇၽွင်းယၢမ်း ယူႇၼႂ်းဝႃႇ 3 လိူၼ် ၶွင်ပီသႃႇသၼႃႇ 2568 ဝႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီ တႄႇၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်းဢေႃႈ။ ဢမ်ႇလီတႄႇၸႃႉ ၶုတ်းၶုမ်သဝ်းလုမ်ႈသဝ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ မိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ပဵၼ်ႁူဝ်ပူဝ်ႇ ၽူႈဢၼ်ထူဝ်ႇထူဝ်းတၢင်း ဢမ်ႇလီလႅၵ်ႈလၢႆႈဢႃႇၼႃႇ ဢမ်ႇလီဢဝ်ဢႃႇၼႃႇဢၢပ်ႈတေႃႇၵၼ် ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်းၼေႃႈ ဢမ်ႇလီႁဵတ်းၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၼႆႉ ဢမ်ႇလီတႄႇၸႃႉ သိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵမ်ႇၽႃႉၽၢႆႇတၢႆဝႃႈ ၵမ်ႇၵႂႃႇၶီႈတူၵ်းၽင်ႇႁိုၵ်းၽင်ႇႁူၺ်ႈဝႃႈ ၵမ်ႇၺႃးပိူၼ်ႈႁႅမ်ၵိၼ်ဝႃႈ ၼၼ်ႉၼေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၵႂၢႆးငိူင်ႉဝႄႈ မိူဝ်ႈၼႆႉၼေႃႈ။ ယဝ်ႉပၢႆဢမ်ႇပေႃး မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵႃႉ ဢဝ်ၼၢင်းယိင်းငိူဝ်ႈ မႃးပဵၼ်မေး ဢမ်ႇလီတႄႇၼႃႈႁိူၼ်းတႃယေးၶႃႈ။ ၵွပ်ႈပိူဝ်ႈဝႃႈ ၼႂ်းဝႃႇ 3 လိူၼ်ၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ယိူၼ်ႉ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်မၼ်ႈၵႅၼ်ႇ တွင်ႈထၢမ်ၵၼ်ဝႆႉ ပၼ်ၶတိသၸ်ႉၸႃႇ ဢဵၼ်းဢၢၼ်းတီႈတေတႄႇၼႃႈႁိူၼ်းဢွၵ်ႇဝႃႈ ပိူၼ်ႈလႄႇၵၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်း တေမၼ်ႈၵႅၼ်ႇၵၼ်ဝႆႉ တေတႄႇၼႃႈႁိူၼ်း တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပိူၼ်ႈၵေႃႈဢမ်ႇႁဵတ်းၵၼ်လႃးလႃး ၼႂ်းဝႃႇ 3 လိူၼ်။ ၸိူဝ်းၸႃႉ ယိင်းလႄႈၸၢႆး ၸၢႆးလႄႈယိင်း ပေႃးႁၵ်ႉၵၼ်တႄႉ ပႅင်းၵၼ်တႄႉ မီးပၵ်းပိူင်လႄႈ မီးယိူင်းမၢႆတေႃႇၵၼ်ယဝ်ႉ ဢဵၼ်းဢၢၼ်းတီႈပဵၼ်ႁိူၼ်းပဵၼ်ယေး ဢဵၼ်းဢၢၼ်းတီႈတေပဵၼ်ၽူဝ်လီမေးမျၢတ်ႈ ၽူဝ်ထွတ်ႈမေးမျၢတ်ႈတေႃႇၵၼ် ပိူၼ်ႈၵေႃႈဢမ်ႇႁဵတ်း ၼႂ်းဝႃႇ 3 လိူၼ်။ ပိူၼ်ႈယိူၼ်ႉဝႆႉ တူၺ်းဢၵျၢင်ႉၵၼ်။ ၵူၼ်းၸၢႆးၵေႃႉၼႆႉ ၸွင်ႇမၼ်းႁၵ်ႉတူဝ်မၼ်းတႄႉ၊ ၸွင်ႇမၼ်းဢဵၼ်းဢၼ်တီႈတေပဵၼ်ၽူႈဢၼ်ႁူဝ်ထူဝ်းတၢင်းၼႃႈႁိူၼ်းလႆႈ၊ ၸွင်ႇမၼ်းပဵၼ်ၵူၼ်းၶီႈၶၢၼ်ႉၶီႈဢိူၼ်၊ ၸွင်ႇမၼ်းပဵၼ်ၵူၼ်းတီႈမၢပ်ႇမႂ်ၵိၼ်ငိတ်ႈၵိၼ်ပိူၼ်ႈ၊ ၸွင်ႇမၼ်းတေဢဵၼ်းဢၼ်တီႈတေဢဝ် ဢုၵ်ႉၸႃႇပိၵ်ႉၸေးပေႃႈမႄႈ ၵႂႃႇလူႉၵႂႃႇသုမ်း။ ၼၢင်းယိင်းပိူၼ်ႈၵေႃႈတူၺ်းဢၵျၢင်ႉၵူၼ်းၸၢႆး၊ ၵူၼ်းၸၢႆးပိူၼ်ႈၵေႃႈတူၺ်းဢၵျၢင်ႉ ၸိူဝ်းၸႃႉပဵၼ်ၼၢင်းယိင်းဝႃႈ ၼၢင်းယိင်းၵေႃႉၼႆႉ ၸွင်ႇမၼ်းမေႃလူလွမ်လုမ်းလႃး ႁၢင်ႈၽၢင်တၢင်းႁၢင်ႈလီတူဝ်ၸဝ်ႈၵဝ်ႇ၊ ၸွင်ႇမၼ်းႁူႉၸၵ်းႁူမ်ႁူမ်တူမ်းတူမ်း၊ ၸွင်ႇမၼ်းမေႃႁွမ်သိမ်း ႁၢင်ႈၽၢင်တၢင်းႁၢင်ႈလီဝႆႉ၊ ၸွင်ႇမၼ်းႁူႉၸၵ်းၵႃႈၶၼ်မၢၼ်ႇယႃႇတၢင်းပဵၼ်ၼၢင်းယိင်း။ ၵူၼ်းၸၢႆးပိူၼ်ႈၵေႃႈတေလႆႈတူၺ်း၊ ဢမ်ႇၸႂ်ႈဝႃႈ ဢူဝ်း ၵႂႃႇပွႆးၵႂႃႇလၢမ်းၼႆႉ ဢလူဝ်ႇလူဝ်ႇ သႂ်ႇမုၼ်သႂ်ႇၽွင် ႁၢင်ႈၶိူင်ႈၼႆႉတႄႉ မုၼ်ၽွင်ဢႅပ်ႇၼိုင်ႈ ဢၢၼ်ႇႁူဝ်ႁဵင်ႁူဝ်သွင်းမၼ်းၼေႃႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပေႃးမႃးတူၺ်းၼႂ်းႁိူၼ်း ဢလူဝ်ႇလူဝ်ႇလူဝ်ႇ မိူၼ်ၼင်ႇႁၢင်ႈၼူၼႆႉ ပီႈၼွင်ႉႁဝ်းၶႃႈ။ ၶူဝ်းလဵင်းၵေႃႈဢမ်ႇသၵ်းဢမ်ႇလွႆး တီႈၼွၼ်းၵေႃႈဢမ်ႇၵဵပ်းဢမ်ႇၽဵဝ်ႈ ၸႃႉၸိူဝ်းၼႆႉ ႁူဝ်ၽီၽိုၼ်ၽီၽႆးဝႃႈ တီႈၵိၼ်ၶဝ်ႈဝႃႈ တီႈယူႇတီႈၼွၼ်းဝႃႈ မိူၼ်ၼင်ႇႁၢင်ႈၼူၼႆႉ မၼ်းပေႃး ၽႂ်လႂ်ပေႃးယဵပ်ႇဢမ်ႇလႆႈ ၽႂ်လႂ်ပေႃးပိုတ်ႇၽုၺ်ႇၶဝ်ႈၵႂႃႇတူၺ်းဢမ်ႇလႆႈ ၸႃႉၸိူဝ်းၼႆႉ ၽႂ်လႂ်ဢဝ်မႃးပဵၼ်မေးၵေႃႈ ဢလူဝ်ႇ တူဝ်ၸဝ်ႈၵဝ်ႇတမ်ႉပႆႇမေႃလုမ်းလႃးလႃႈ ယဝ်ႉမိူဝ်ႈလႂ်မၼ်းတေမေႃလုမ်းလႃးလုၵ်ႈလႃႈ။ ၶူဝ်းလဵင်းလုၵ်ႈၵၼ်ႇတေႃးတေႃးၶႃႈၼႃႈ ၸိူဝ်းၸႃႉၵိၼ်ၶဝ်ႈၵိၼ်ၼမ်ႉၵၼ်ယူႇ မွင်ပွၵ်ႈလုၵ်ႈၶီႈသႂ်ႇယဵဝ်ႈသႂ်ႇၶူဝ်းလဵင်း မၼ်းဢမ်ႇသၵ်းဢမ်ႇလွႆးဢႃႈ တူဝ်မၼ်းတမ်ႉဢမ်ႇသၵ်းဢမ်ႇလွႆးဢေႃႈပေႃႈ။ ပေႃးမၼ်းလုၵ်ႈမၼ်းပဵၼ်ၼင်ႇၼၼ်လူး ဢဝ်ပေႃႈထဝ်ႈသၵ်းပၼ်လႄႈ မႄႈထဝ်ႈလွႆးပၼ်လႄႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၸၢႆးတီႈပိူၼ်ႈလၵ်းလႅမ် ပိူၼ်ႈၵေႃႈတေတူၺ်းဢၵျၢင်ႉၵၼ်ၼင်ႇၼႆဢႃႈ။ ၼၢင်းယိင်းၵေႃႉၼၼ်ႉ တင်းမူတ်းသႂ်မၼ်း ပိူၼ်ႈတူၺ်းတႄႇဢဝ်တူဝ် တေႃႇထိုင်ၼႃႈႁိူၼ်း တေႃႇပေႃးထိုင်ဢၵျၢင်ႉ တေႃႇပေႃးတၢင်းယဵၼ်ႇငႄႈ ဝႃႇၸႃႇလင်ႇၵႃႇၵပ်ႉပျႃႇ တၢင်းဢုပ်ႇတၢင်းလၢတ်ႈ ၸွင်ႇမၼ်းမေႃဢေႃႈမေႃၶႃႈ ၸွင်ႇၼပ်ႉယမ်တေႃႇပေႃႈတေႃႇမႄႈၼၼ်ႉလူး။ ပိူၼ်ႈလိူၵ်ႈယူၺ်းတူၺ်းၼင်ႇၼႆ ပိူၼ်ႈၸင်ႇၶႂ်ႈတႅပ်းတတ်းၸႂ်လူး။ ၵူၺ်းၼႃႇ မွင်ၵေႃႉတႄႉ ဢဝ်မၼ်းႁၢင်ႈလီဝႃႈ ဢဝ်ႁၢင်ႈလီ ပေႃးႁၢင်ႈလီလီလဝ်းလဝ်း ၵမ်ႈၵဵဝ်ႇမႃးၵေႃႈ ပႅတ်ႈ ပိတ်းဢွၵ်ႇႁိူၼ်းၵမ်းလဵဝ် ၸိူင်ႉၼင်ႇၼႆၵေႃႈမီးယူႇ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉၵေႃႈ ပဵၼ်ႁၢင်ႈပဵၼ်မၢႆးၵၼ်ၵႂႃႇတိၵ်းတိၵ်းဢႃႈ။ မၼ်းပဵၼ်ၼင်ႇၼႆၶႃႈ။ ၵူၼ်းၸၢႆးၵေႃႉလႂ် ဢဵၼ်းဢၼ်တီႈတေဝႃႈ တႄႇၼႃႈႁိူၼ်းယဝ်ႉႁႃႉ မၼ်းမၼ်ႈၵိုမ်းၶိုၼ်ႈယႂ်ႇ တူဝ်တွၼ်းမၼ်ႈၵိုမ်းၶိုၼ်ႈမႃး ယွပ်ႇယွမ်း ပုၼ်ႈၽွၼ်းတေလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ ပိူၼ်ႈၵေႃႈလိူၵ်ႈယူၺ်းတူၺ်းဢဝ်ၼင်ႇၼႆၼေႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပုၼ်ႈၽွၼ်းလီတေႃႇလုၵ်ႈလၢၼ်ပီႈၼွင်ႉတႆးၶႃႈ။ မွင်ၵေႃႉၼႆႉ မၼ်းဢမ်ႇႁူႉၸၵ်းဝူၼ်ႉႁၢင်ႈႁႄႉမဵဝ်းဢႃႈၶႃႈၼေႃႈ။ ၶီႈလိုတ်ႈသႂ်ႇတဝ်ႈ သူႇရႃႇပီႇယႃႇၼမ်ႉမဝ်း ၶီႈလိုတ်ႈသႂ်ႇၵၼ် လွၼ်ႉၶူဝ်းလဵင်းႁႃၵၼ်ၵေႃႈ ပဵၼ်ၽူဝ်ပဵၼ်မေးၵၼ်ၼေႃႈ။ ၶႂ်ႈပႅတ်ႈမိူဝ်ႈလႂ်ၵေႃႈပႅတ်ႈဢဝ်ဝႃႈ ဢဝ်ၽူဝ်ဢဝ်မေး ဢဝ်ၼင်ႇပိူၼ်ႈၼင်ႇလၢႆးၶူဝ်းလဵင်းၼႆႉ မၼ်းပဵၼ်ၼင်ႇၼႆၶႃႈ။ မွင်တီႈမွင်တၢင်း ၵူၺ်းၼႃႇဝႃႈ ၸိူဝ်းၸႃႉလုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ႇငႄႈ မီးပၵ်းပိူင်ယိူင်းမၢႆ ႁူႉၵႂၢမ်းပေႃႈၵႂၢမ်းမႄႈ ပိူၼ်ႈၵေႃႈဢမ်ႇႁဵတ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တႄႇဢဝ်သူႇရႃႇပီႇယႃႇၼမ်ႉမဝ်း ၶီႈလိုတ်ႈသႂ်ႇတဝ်ႈလဝ်ႈ တဝ်ႈသူႇရႃႇယဝ်ႉ လွၼ်ႉၶူဝ်းလဵင်းႁႃၵၼ်ယဝ်ႉ ဢဝ်ၵၼ်ပဵၼ်ၽူဝ်ပဵၼ်မေး ၸႃႉၸိူဝ်းၼႆႉ ဢမ်ႇမီးတၢင်းၶိုၼ်ႈယႂ်ႇ ဢမ်ႇမီးတၢင်းမၼ်ႈၵိုမ်းလႆႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈတၼ်ႇႁႃႇမဵဝ်းလဵဝ်လူး ဢမ်ႇမီးပၵ်းပိူင် ဢမ်ႇမီးယိူင်းမၢႆ ဢမ်ႇမီးၽြႃးတြႃးသင်ႇၶႃႇ ဢမ်ႇႁူႉဝႃႈ ၵုသူဝ်ႇပဵၼ်ၼင်ႇႁိုဝ် ဢၵုသူဝ်ႇပဵၼ်ၼင်ႇႁိုဝ် ဢပျၢတ်ႈတေၸွမ်းမႃးၼႄႇ ၵုသူဝ်ႇတေၸွမ်းမႃးၼႄႇ ပိူၼ်ႈဢမ်ႇတၼ်းလႆႈဝူၼ်ႉ ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝႃႈ ယိူၼ်ႉဝႆႉၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး မိူဝ်ႈၼႆႉၼေႃႈ လိူဝ်သေမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးယဝ်ႉ ၸႃႉၸိူဝ်းၼႆႉ ပိူၼ်ႈလီငိူင်ႉဝႄႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇၼႆႉ မင်ႇၵလႃႇမျၢတ်ႈႁဵတ်းႁႅၵ်ႈ ၶႅမ်ႉၼႃႇဢေႃႈ မိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ် ၽႃႉတီႈသႅင်ၶိတ်ႉ တူၵ်းသႂ်ႇၼၢင်းၽၢတ်ႇ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ ၼႂ်းဝၼ်းမိူဝ်ႈၼႆႉၶႃႈ။ ၶိင်ႇၼႃႇလီႇၵွင်မူင်းယၢမ်း မျၢတ်ႈၶိတ်ႉ တူၵ်းသႂ်ႇၼၢင်းၽၢတ်ႇ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင်ၶႃႈ။ တိူင်ႇၵၢဝ်ႇယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းၸႄႈတွၼ်ႈ ၶႅမ်ႉၼႃႇၼေႃႈ။ ၸူမ်းၸွမ်းပီႈၼွင်ႉမိူင်းၽၢင် ပီႈၼွင်ႉၶျႆးပရႃႇၵၢၼ် မႄႈဢၢႆႇ တႃႈတွၼ်ႈ ပီႈၼွင်ႉဝဵင်းႁႅင် ပီႈၼွင်ႉမိူင်းပၢႆး ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉပၢင်မၢၵ်ႇၽႃ ပီႈၼွင်ႉၶုၼ်ယူမ်း ပီႈၼွင်ႉမႄႈသလဵင်း ၸႃႉၸိူဝ်းၼႆႉၶႃႈ။ ၵူႈတီႈၵူႈတၢင်းၶႃႈ ပီႈၼွင်ႉမႄႈတႅင် ဝဵင်းၵဵင်းမႂ်ႇ သၼ်သၢႆး မႄႈၸူဝ်ႈ တၢင်းလွႆသၵဵတ်းၼႆႉ ပီႈၼွင်ႉဝဵင်းပႃႇပဝ်ႈ မိူင်းပၢဝ်ႉ မႄႈသူၺ်ၼႆႉ ၵဵင်းႁၢႆး မႄႈသၢႆၼႆႉ ၸႃႉၸိူဝ်းၼႆႉၼေႃႈ။ ၸိူဝ်းၸႃႉလႆႈယုၵ်ႉယွင်ႈတၢင်းပဵၼ်ယူႇ သၽႃႇဝၵၢၼ်ပဵၼ်ၵူၼ်း လႆႈဝႂ်လႆႈၶႅပ်းထူဝ်ႇၼဝ်ႈၵၼ်တဵမ်ထူၼ်ႈ ၵူႈတီႈၵူႈတၢင်း ဢလူဝ်း မိူၼ်ၼင်ႇပေႃႈၸေးလေး လႆႈပၼ်ဢဵၼ်ႁႅင်းၸႂ်တေႃႇႁဝ်းၼၼ်ႉၼေႃႈ ဝႃႈႁႂ်ႈယိူၼ်ႉဝႆႉ ယႃႇပေၵိုင်ႉၵၢင်ႉတူင်ႉၼိုင်ဢီႈသင်။ မိူဝ်ႈလဵဝ် မၢႆမီႈဝၢၼ်ႈမိူင်းပိူၼ်ႈဢွၵ်ႇမႃးလႆႈတူင်ႉၼိုင်ယဝ်ႉ ပိူၼ်ႈၶိုင်ပွင်ယဝ်ႉ တဵမ်ထူၼ်ႈ လႆႈယုၵ်ႉယွင်ႈတၢင်းပဵၼ်ယူႇၼႃႈႁိူၼ်းႁဝ်းယဝ်ႉၶႃႈ။ ၵေႃႈၸူမ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်း တီႈဢမ်ႇၽိတ်းပိူင်ႈႁိုင်ၵိုင်ႇ မၢႆမီႈဝၢၼ်ႈမိူင်း ႁိုင်ၵိုင်ႇၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃႇတႃႇႁႃလဵင်ႉတွင်ႉ တႃႇတီႈတေ ယူႇလူၺ်ႈၵၼ် ဢဝ်ၵၼ် ပဵၼ်ပီႈပဵၼ်ၼွင်ႉ တေႃႇၸူဝ်ႈတေႃႇပၢၼ် ဢၼ်ဝႃႈၼၼ်ႉ ၶတ်းၸႂ်ၵျိူဝ်းၸႃးၼႃႈ။ ဢမ်ႇၸႂ်ႈဝႃႈ လႆႈမႃးယဝ်ႉ တေမႃးသမ်ႇမႃးၵျႂႃး တေႃႇပီႈတေႃႇၼွင်ႉ မႃးပေႉၵိၼ် ၵူၼ်းတီႈပိူၼ်ႈပႆႇၸဵပ်းၸေႉၸုင် ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵမ်းလိုၼ်းသုတ်းမႃး ပိူၼ်ႈၵေႃႈတေၼုၵ်ႉပႅတ်ႈယူႇလႄႈ ပေႃးပဵၼ်တၢင်းမိူၵ်ႈတၢင်းလိူင်ႇ ၸူမ်းၸွမ်းၼေႃႈ။ မိူဝ်ႈၼႆႉ ယွၼ်းတၢင်းၸွႆႈထႅမ်ၵေႃႈ ၶႅမ်ႉၼႃႇ ပၢႆဢမ်ႇပေႃးၸိူဝ်းၸႃႉ လႆႈပၢင်ႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် တူၺ်းဢဝ်ၶႃႈလႄႈ။ ဢဝ် ပိူၼ်ႈမဵတ်ႉတႃႇဢီးလူႁဝ်း ပေႃႈၸေးလေး သူပ်းမေႃဢႃႈ ၼႃႈမေႃယုမ်ႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၶႅမ်ႉၼႃႇ ပၢင်ႇဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃႇ သီႇသူပ်းပႃး သၽႃႇဝၵၢၼ်ပဵၼ်ၵူၼ်း တူၺ်းဢဝ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸူမ်းၸွမ်းၶႃႈ တီႈလႆႈၼပ်ႉယမ်ၵူဝ်းၵႂၢႆး ယဝ်ႉလႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈမၢၵ်ႈမီးတူဝ်ႈတွၼ်း။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ ၵျိူဝ်းၸႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင်းဢလူး ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 13 လိူၼ် 8 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းႁွမ်ၸဝ်ႈၶုၼ်သီႇၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈလႄႈ ၶွင်သုင်းသွင်လၵ်းသွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉလႄႈ လႂ်ပၢတ်ႈလႂ်ၵေႃႈ ပေႃးၵႂႃႇတီႈၵျွင်း ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ပေႃးယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ မႄႈၼမ်ႉပိง ဝဵင်းၵဵင်းမႆႇ မႄႈၼမ်ႉပိงၶႅၼ်းၵၢင်ၼေႃႈ ၽၢႆႇတူၵ်းမႄႈၼမ်ႉပိงၵေႃႈ တီႈၵျွင်းဝတ်ႉၽြႃးသိင် ၽၢႆႇဢွၵ်ႇမႄႈၼမ်ႉပိงၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၶႃႈ။ ၵႂႃႇယွမ်းတၼ်းၶိုတ်းပိူၼ်ႈ ဢမ်ႇတၼ်းလႆႈၼင်ႇသၼ်ႇတႃႉၵၢင်ၸႂ် တႅမ်ႈလိၵ်ႈဝႆႉ ၽၢၵ်ႇမၢႆၽူင်းဝႆႉ တီႈလုၵ်ႈဢွၼ်ႇၶႃႈ တီႈဝဵင်းၵုမ်ၵၢမ် ၸပ်းတၢင်းလူင်ႁၢင်ႈလူင်ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၼႆၶႃႈ။ ပီႈၼွင်ႉတၢင်းႁၢင်ႈလူင် ဝၢၼ်ႈသၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈမႂ်ႇၶႃႈၼႃႈ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၵႂႃႇတီႈမႂ်ႇၵေႃႈ ၵႂႃႇတီႈသႅင်ႇသီႇတႃႇၽွၼ်း သႅင်ႇၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းၶူင်ပဝ်း ႁိမ်းသုမ်ႉၽၵ်းတူ ၼႃႈၵျွင်းၶူင်ပဝ်း သုမ်ႉၽၵ်းတူဝၢၼ်ႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်း၊ ပေႃးႁဝ်းလၼ်ႇတလၢင်းသုမ်ႉၽၵ်းတူ ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်ႇသီႇတႃႇၽွၼ်း သႅင်ႇမႄႈတိမ် တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၼေႃႈ။ တၢင်းလွႆတဝ်ႈ တၢင်းႁွတ်ႈ ၵႂႃႇပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်ပုၵ်ႈၸေႃႇ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တႃႇဝုၼ်ႇပုၼ်ႈၽွၼ်း တေၽႄႈ တေလႆႈၵူဝ်းၵႂၢႆႇ ၽႆးၸပ်းတဵၼ်းတႆႈၶွင်တႄႉတႄႉ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵၢင်မိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ။ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉၼေႃႈ ပူႇသိၼ်ၼၢႆးသိၼ်ႁဝ်းၶႃႈ တီႈလႆႈတွင်ႈထၢမ် ပေႃးၸေးလေးႁေႃးပၼ်ဢိတ်းၼိုင်ႈလူး။ ဢၵျူဝ်းၶွင်ဢူႇပေႃႇသထသီႇလပႅတ်ႇပႃး တီႈႁဝ်းၶႃႈၵျူဝ်းၸႃးၵႂႃႇၼွၼ်းၵၢၼ်ႇၼွၼ်းၵျွင်း ဢထိပ်ႉပႄႇတီႈပွင်ႇ ၼမ်ႉတွၼ်းၽွၼ်းလီပဵၼ်ၼင်ႇႁိုဝ်ၶႃႈ လႆႈၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ၸူမ်းၼႃႇဢေႃႈ လႆႈပူႇၸေႃႇၵူဝ်းၵႆႇၸမ်ၶႃႈ။ မႄႈလိမ်းမႄႈတႅင် ၵႂႃႇပူႇၸေႃႇတီႈမႄႈတႅင်ၶႃႈ။ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸွမ်းၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ လုၵ်ႉမႄႈတႅင် လုၵ်ႉမႄႈၵဵင်းမႆႇၵႂႃႇ ဢၼ်တီႈတေၵႂႃႇၵဵင်းလၢဝ် ပေႃးထိုင်ဝၢၼ်ႈမႄႈၼႃႉ တေၺႃးႁူင်းႁဵၼ်း ႁူင်းလိၵ်ႈၶွင်ၵူၼ်းလမ် ဝၢၼ်ႈမႄႈၼႃႉ ႁူင်းႁဵၼ်းဝၢၼ်ႈမႄႈၼႃႉ ပူၼ်ႉၶူဝ်ၵႂႃႇ တေၵႂႃႇၺႃးၵျွင်းသီတွၼ်းၶျႆး ပူၼ်ႉၵျွင်းသီတွၼ်းၶျႆးၵႂႃႇ တေယူႇၽၢႆႇသၢႆႉမိုဝ်းႁဝ်း ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ယူႇၽၢႆႇၶႂႃမိုဝ်း ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းလၢဝ် ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ပေႃႈ ပေႃႈ။ ဢေႃႈ ၶႃႈ ၶႃႈ ပႃးပၼ်ႁိူၼ်းပိူၼ်ႈၼႆၵေႃႈ ၶႃႈၵေႃႈၵႂႃႇမႃးမႃးၵေႃႈ ယၢပ်ႇၼႃႇၼႆၶႃႈ တေထၢမ်ပေႃႈ ၸွင်ႇၶၢႆႉတီႈၼွၼ်းလႆႈၼႆၵေႃႈ လူဝ်ႇဝႃႈၼႆ။ တေၶၢႆႉတီႈၼွၼ်းၼႆၼႄႇ။ ဢေႃႈၶႃႈ။ မိူဝ်ႈၽုၵ်ႈဢဝ်လုၵ်ႈ ၶႅမ်ႉလုၵ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 13။ ပေႃႈၼေႃႈ။ မိူဝ်ႈၽုၵ်ႈ ၶႅမ်ႉလၢတ်ႈ ၸဝ်ႈတီႈၸဝ်ႈတၢင်းပႃးၼေႃႈ။ ယူႇတၢင်းလႂ်လႃႇ လုၵ်ႈၼႆႉ။ ႁၢင်ႈၶႃႈၵေႃႈပေႃႈ။ ယူႇတၢင်းလႂ်။ ယူႇမႄႈႁွင်ႈသွၼ်ဢေႃႈ။ မႄႈႁွင်ႈသွၼ် မႄႈႁွင်ႈသွၼ် ယူႇဝၢၼ်ႈလႂ်လႃႇၼႆႉ။ ယူႇသူပ်းသွႆဢေႃႈ။ ဢေႃႈ ပီႈၼွင်ႉသူပ်းသွႆၼေႃႈ။ ပီႈၼွင်ႉသူပ်းသွႆ ပူႇၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ်။ လုၵ်ႈပူႇၸေႃႇတီႈၼႂ်းသီသဝၢႆဢေႃႈ။ ဢေႃႈ တီႈသီသဝၢႆၼေႃႈ။ ၾူၼ်ၸွင်ႇတူၵ်းၼမ်ႁိုဝ် မႄႈႁွင်ႈသွၼ်။ တူၵ်းဢေႃႈ ပေႃႈ တူၵ်းဢေႃႈ။ ၶမ်ႈမႃးၵေႃႈ တူၵ်းတင်းၶိုၼ်းလႄႈဢေႃႈ။ မိူဝ်ႈၼႆႉတႄႉ လႅတ်ႇမႃးဢိတ်းဢိတ်းဢေႃႈ။ လီယူႇလီၵိၼ်ဝၢၼ်ၵၼ်ၼႃႈ ပီႈၼွင်ႉမႄႈႁွင်ႈသွၼ်ၼေႃႈ။ ၸႃႇတိမိူင်းလႂ်လႃႇၼႆႉ။ ၸႃႇတိတၢင်းသီႇသႅင်ႇဢေႃႈ။ ပီႈၼွင်ႉသီႇသႅင်ႇ တႆးဝဵင်းသီႇသႅင်ႇၼေႃႈ။ ဢေႃႈၶႃႈ။ ထွမ်ႇတၢင်းလႂ်လႃႇ မိူဝ်ႈလဵဝ်။ ၵေႃႈလႄႈ လုၵ်ႈၵေႃႈဢမ်ႇလႆႈၼႃႈ ဝိထယုပေႃႈဢေႃႈ လႅင်းၶၢတ်ႇပႅတ်ႈဢႃႈ လုၵ်ႈတူၺ်းႁႃၼႃႈ ထူဝ်းရသပ်းၵေႃႈ ဢမ်ႇပႆႇၺႃးပေႃႈၶႃႈဢေႃႈ။ ၼဵၵ်းၶဝ်ဝႃႈ ပေႃႈၸေးလေးပၢၼ်ၵဝ်ႇ မၼ်းတေၶိုၼ်ႈမႃး တၢင်းၾဵတ်ႉပုၵ်ႉ တၢင်းယူႇထုပ်ႉၼႆၼေႃႈ။ ဢေႃႈၶႃႈ။ ယိၼ်းလီလုၵ်ႈ လႆႈၼႃႈ။ ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶဝ်ၶႃႈ။ ဝႃႈႁိုဝ်လႃႇလုၵ်ႈ။ လုၵ်ႈယူႇတၢင်းမိူင်းပၢႆးၼႆႉ လုၵ်ႈၶႂ်ႈတူၺ်းပၼ်လၢၼ်လုၵ်ႈဢိတ်းၼေႃႈ။ လွင်ႈသင်လႃႇ။ လွင်ႈၼႃႈႁိူၼ်းၶဝ်ၶႃႈ။ ၽူဝ်ပဵၼ်ၵူၼ်းဝၼ်းသဝ် မေးပဵၼ်ၵူၼ်းဝၼ်းတိတ်ႉဢေႃႈပေႃႈ။ မၼ်းယုင်ႈယၢဝ်းၼႆႉၵေႃႈဝႃႈႁိုဝ်။ မၼ်းယုင်ႈယၢဝ်းဢေႃႈ ၽူဝ်ၼၼ်ႉၵႂႃႇလဵၼ်ႈၸူႉလဵၼ်ႈၸူဝ်းႁၼ်ႉၼႃႇၼႆပေႃႈ။ ႁဵတ်းၵၢၼ်ၵေႃႉတီႈၼႆႉၵေႃႈဝႃႈႁိုဝ်။ ႁဵတ်းၵၢၼ်ၵေႃႉတီႈဢေႃႈ။ ႁဵတ်းၵၢၼ်ၵေႃႉတီႈၼႆၼေႃႈ။ ဢေႃႈ ယဝ်ႉၵေႃႈ မေးမၼ်းဢသၢၵ်ႈၵႃႈႁိုဝ်လႃႇ။ မေးမၼ်းၼႆႉ မွၵ်ႈ 30 ၼႆဢေႃႈ။ ၽူဝ်မၼ်းလူး။ ၽူဝ်မွၵ်ႈ 32 ၼႆဢေႃႈ။ ဢေႃႈ မွၵ်ႈ 32 ၼႆၼေႃႈ။ မီးလုၵ်ႈၸွမ်းၵၼ်ၼေႃႈႁၼ်ႉၼႆ။ မီးလုၵ်ႈၸွမ်းၵၼ်ၵေႃႉဢေႃႈ။ ဢေႃႈ မီးလုၵ်ႈၸွမ်းၵၼ်ၵေႃႉဢေႃႈ။ ၵူၼ်းဝၼ်းႁင်လႃႇၼၼ်ႉ လုၵ်ႈၶဝ်။ လုၵ်ႈၶဝ်ပဵၼ်ၵူၼ်းဝၼ်းသုၵ်းဢေႃႈ။ ၼၼ်ႉၼႃႇ ဝၼ်းသွၵ်ႉၵျႃႇ ဝၼ်းသုၵ်း ၼၢမ်ႇလုၵ်ႈမၼ်းမႃးတဵင်ႇပေႃႈမႄႈၼေႃႈ။ ဢေႃႈ။ ၼၢမ်ႇလုၵ်ႈမႃးတဵင်ႇပေႃႈမႄႈ ႁႂ်ႈဢဝ်လုၵ်ႈမၼ်းၼႆႉ ဢဝ်လုၵ်ႈၼႆႉၵႂႃႇလူႇတီႈၵျွင်း တီႈမုၼ်ၸဝ်ႈ တီႈပိူၼ်ႈၵျၢင်ႉလီၵမ်လီၼႃႇ။ ဢေႃႈၶႃႈ။ တီႈပိူၼ်ႈၵျၢင်ႉလီၵမ်လီ ၵႂႃႇၼႂ်းဝၼ်းလီဝၼ်းထုၼ်းၼႃႇ ႁႂ်ႈၵဝ်တင်းသွင်ၵေႃႉၵႂႃႇလူႇယဝ်ႉၼႆၵေႃႈ ၶိုၼ်းပုၵ်ႈၸေႃႇမႃးပဵၼ်လုၵ်ႈႁဝ်းၼေႃႈ။ ဢေႃႈ။ ဢၼ်ၼႆႉၼိုင်ႈၼႃႇ ၵီႈလိတ်ႈၵႄႈၶႆၼႃႇ။ သွင် ဢေႃႈၶႃႈ ႁဝ်းၵေႃႈဢမ်ႇၸႂ်ႈဝႃႈ လႃႇႁင်းလုၵ်ႈ မႂ်းၼႆႉႁဵတ်းၵဝ်ဢမ်ႇလီ ၼင်ႇၼၼ်ၼင်ႇၼႆ ဢမ်ႇလီဝႃႈၼေႃႈ။ ဢေႃႈၶႃႈ။ ပေႃးၶဝ်ၵီႈလိတ်ႈၼင်ႇၼႆ ၼႃႈႁိူၼ်းၶဝ်တဵၼ်းၼႆၵႂႃႇ ပေႃးၶဝ်ဢမ်ႇၵီႈလိတ်ႈ မၼ်းတေလႆႈတႅၵ်ႇယၢႆႈၼႃႇ။ ၼိုင်ႈ ဢဝ်လုၵ်ႈ ၶွင်လုၵ်ႈတႄႉလီဢေႃႈ။ မၼ်းႁဝ်းၵႆႉၼူၵ်ႇဢိတ်းၼႆ တွၼ်ႈၼႆႉ ၸႂ်ႈယဝ်ႉ ၸႂ်ႈယဝ်ႉ မၼ်းထိုင်ၽွင်းယၢမ်းၶဝ်ယူႇၶႃႈ 30 ပၢႆၼႆႉၼေႃႈ။ မၼ်းၽွင်းယၢမ်းၼမ်ႉၸႅဝ်ႈယူႇလုၵ်ႈ ဢမ်ႇလီဢဝ်ၶႃၵႂႃႇၶတ်းၼေႃႈ။ ဢဝ်ၶႃၶတ်းၼမ်ႉၸႅဝ်ႈၼႆႉ မၼ်းတေၼႆႉၵူၺ်းၼႃႇ ႁဝ်း လီ လီၶႃႈ။ ႁဝ်းၵေႃႈၵီႈလိတ်ႈၼင်ႇၼႆၶႃႈ။ ယဝ်ႉၵေႃႈ မေးမၼ်းၸွင်ႇယူႇၸွမ်းႁဝ်းၼႆ။ မေးမၼ်းၵေႃႈပဵၼ်လၢၼ်လုၵ်ႈၵေႃႈ ယူႇၸွမ်းၵၼ်ၼႆဢေႃႈ။ ယူႇၸွမ်းၵၼ်ၼႆယဝ်ႉၼႆ ပေႃးမၼ်းပဵၼ်လႆႈမိူဝ်ႈၼႆႉၼေႃႈ မိူဝ်ႈၼႆႉ ပုၵ်ႈ ဢေႃႈၶႃႈ ဢေႃႈၶႃႈ။ ဝၼ်းသိၼ် ဝၼ်းသိၼ် ဝၼ်း ၸႂ်ႈယဝ်ႉ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ပေႃးႁဝ်းႁဵတ်းၼင်ႇၼႆ ပိူၼ်ႈတေပွင်ႇ ပွင်ႇဝႃႈ ဢေႃႈ ပိူၼ်ႈလႆႈမႃးပဵၼ်လုၵ်ႈ ပိူၼ်ႈမႃးၵိူတ်ႇၼႂ်းမိူင်းၵူၼ်းယဝ်ႉၼႆ ၼေႃႈ။ ၵေႃႈ ၵူၺ်းၼႃႇ ၵေႃႈ တၢင်းၼႆႉ ႁဝ်းတေလႆႈလၢတ်ႈၼႄပၼ်ပိူၼ်ႈၵႃႈၼၼ်ႉ ႁဝ်းၵေႃႈတေၶတ်းၸႂ်လုမ်းလႃးၼေႃႈ ၶတ်းၸႂ်လုမ်းလႃးလုၵ်ႈႁဝ်းၼေႃႈ။ ဢေႃႈၶႃႈ ပေႃႈၶႃႈ ၸူမ်းၼမ်ၼမ်ၶႃႈ။ ယိၼ်း ၶႃႈ ၵႂႃႇဝူတ်ႇမႃး ၵေႃႈယင်းပဵၼ်ထႅင်ႈဢေႃႈၼႆၸႃႉၶႃႈဝႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ပိူၼ်ႈၸိူင်ႉၼင်ႇႁိုဝ် ပိူၼ်ႈႁွင်ႉဝႃႈ တၢင်းႁၵ်ႉၶွင်ၵူၼ်းဢႃႉ မၼ်းလႆႈ ဢၼ်ၼႆႉ ၸၢတ်ႈဢွၼ်ႇလႄႈ ပၢၼ်ဢွၼ်ႇ မၼ်းယူႇလူၺ်ႈၵၼ်မႃး ၼေႃႈ။ မၼ်းယူႇလူၺ်ႈၵၼ်မႃး ပိူၼ်ႈလႆႈၸွမ်းၵႂႃႇၸွမ်းၵၼ်။ ၵူၺ်းၼႃႇ ႁဝ်းၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉ မႃးပဵၼ်လုၵ်ႈႁဝ်းယဝ်ႉၼႆၼေႃႈ၊ မႃးပဵၼ်လုၵ်ႈႁဝ်းယဝ်ႉ ဢမ်ႇၸႂ်ႈလုၵ်ႈၽႂ်ယဝ်ႉၼႆလႄႈ ၶႅၼ်းတေႃႈမဵတ်ႉတႃႇ ပူတ်းဝၢင်းၶႂၢင်း ပွႆႇ ပွႆႇဝၢင်းၶႂၢင်း ၽႃႇသေလႆႈႁပ်ႉဢဝ်ၵုသူဝ်ႇၼႆႉၵႂႃႇၼႆၼေႃႈ။ ဢေႃႈၶႃႈ လႆႈၶႃႈ။ ယိၼ်းလီၼႃႇလုၵ်ႈ။ ၶႃႈ လူဝ်ႇၼမ်ၶႃႈ ၵုမ်ႇၵိၼ်ၶႃႈ ပေႃးၵီႈ ယိၼ်းလီလုၵ်ႈၼႃႇ။ တေလီ တေလီၶိုၼ်ႈ။ ၸႂ်ႈယဝ်ႉ ၸႂ်ႈယဝ်ႉ။ မိူဝ်ႈၽုၵ်ႈၼႆႉ သုတ်ႉတီႈၼွၼ်းႁႂ်ႈဢိတ်းၼိုင်ႈလုၵ်ႈ၊ သုတ်ႉတီႈၼွၼ်းႁႂ်ႈဢိတ်းၼိုင်ႈ၊ သုတ်ႉတီႈၼွၼ်းလုၵ်ႈဢွၼ်ႇၼၼ်ႉၼႃႇ၊ တင်ႈတီႈၼွၼ်းႁဝ်းႁႂ်ႈဢိတ်းၼိုင်ႈၼႃႇ။ ဢေႃႈၶႃႈ။ ယိၼ်းလီၼႃႇလုၵ်ႈ။ ၸူမ်းၼမ်ၼမ်ၶႃႈ ပေႃႈမႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ ၶႃႈ ၸူမ်းတႄႉတႄႉၶႃႈ။ ၼႆႉ ဢၼ်ၵဝ်သႂ်ႇၸိူဝ်းဢၼ်ၵဝ်ၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႂ်ႇၸိူဝ်းဢၼ်ၵႂႃႇ ၵႂႃႇၼႂ်းဝဵင်းဢၼ်ၵႂႃႇ။ ဢူဝ်း ပဵၼ်ၽႂ်ၼႆႉ တေၵႂႃႇလႂ်ၼေႃႈ။ တေၵႂႃႇဝဵင်းၶႃႈ။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃႈၶဝ်ၼႆႉၵေႃႈ ၵွႆႁေ သမ်ႉႁၢင်ႈသႂ်ႇၸိူဝ်းၼွင်ႉၼႆႉၵေႃႈ သမ်ႉၶၢတ်ႇဝႆႉၶႃႈ။ တေၵႂႃႇမႄးသႂ်ႇၸိူဝ်းႁေၼႃႇလီႇၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢင်ႈယၢပ်ႇၶႃႈ လႃႈလႃႈလႃႈ ၵေႃႈတူၺ်းလူးလႃႈ ၵေႃႈတူၺ်းလူး။ တူၺ်းၶႃႈလႃႈ။ ဢေႃႈ ၶွင်ဢီႈၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ။ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ဝႃႈမေႃမႄးၶႃႈ။ မေႃၵူႈမဵဝ်းဢႃႈ ပီႈၼႆႉၼႃႇ။ မဵဝ်းၼႆႉ ဢၼ်ပီႈမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႄႈ။ ပီႈမေႃ ၼွင်ႉယႃႇပေၼွင်ႉတႃႉ။ ဢေႃႈ ပေႃးဝႃႈၼွင်ႉၶႂ်ႈမႄးတီႈပီႈ ပေႃးၼႆတႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႈၼွင်ႉၵေႃႈ ၶိုၼ်းမႃးဢဝ်လႄႈ။ ပေႃးဝၼ်းၵျႃႇသပၼ်ႇၼူၺ်ႇၵေႃႈ လႆႈမႄးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသင်ဝႃႈမႄးပၼ်မိူဝ်ႈလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယူႇဢမ်ႇၸဵမ်ၸုင်လႄႈ မၼ်းၸၢင်ႈႁဵတ်းဢေႃႈၼွင်ႉၼႃႇ။ ပေႃးဝႃႈ ဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႉလႄႈ ပီႈတေဢဝ်မႃးပၼ်ၼွင်ႉ ႁဵတ်းၵႃႈၼႆႉလႄႈၼႃႇ။ ၼွင်ႉႁူတေၵႂႃႇတၼ်းၶႃႈလႃႇ ၼႆပီႈဢိူၺ်းၼႆ။ ပေႃးၼႆ ပီႈတေမိူဝ်းသူင်ႇပၼ် ၵႃႈႁိူၼ်းၵေႃႈလႆႈယူႇၼႃႇ။ ၵူၺ်းၵႃႈ ၶၼ်မၼ်းတႄႉ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းၸႂ်လႆႈၶႃႈ။ ပေႃးၼႆ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းၵျွင်းၶႃႈ။ ဢိူဝ်ႈ လီဢႃႈ ပုၼ်ႉၼႆ။ ပီႈသင်မိူဝ်းသူင်ႇပၼ်တႄႉတႄႉၶႃႈ။ ဢေႃႈ ယႃႇပေၼွင်ႉတႃႉ ယႃႇပေၼွင်ႉတႃႉ ၼွင်ႉ လွင်ႈဝႃႈပီႈၼႆႉ လွင်ႈပိၺ်ႇၺႃႇမဵဝ်းသင်သေ ဝႃႈပီႈမေႃၼႃႇ။ ဢေႃႈ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈပီႈမေႃႁေႃႈၵၼ်ၼႃႇ။ ၵေႃႈလိင်ႇပျၢၼ်ႇပီႈလႅင်းႁေႃႈၼၼ်ႉ ယထႃးၼႆႉ ပီႈႁေႃႈပွင်ဢဝ်မႃးၶၢတ်ႇပႅတ်ႈၵၢင်တၢင်းပွတ်းႁေလႄႈ ၸၢင်ႈႁေလႄႈ ပိူၼ်ႈၽိတ်းပႅတ်ႈပီႈ။ တေႃႈလဵဝ်တႄႉ ပီႈမႄးၵိၼ်ၼႃႇလီႇၵႅတ်ႉၵႅတ်ႉၶဝ် သမ်ႉႁဵတ်းၵိၼ်ၸၢင်ႈၶမ်းမိူၼ်သင်လႃႇ ၸိူင်ႉၼႆၼွင်ႉၵေႃႈ။ ၵေႃႈၼႆ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ်ပီႈသင်ႁဝ်းမႄးပၼ်ယႂ်ႇ။ လႆႈ လႆႈ လႆႈ။ ဢေႈ ၼွင်ႉယႃႇပေၼင်ႈတႃႉ ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈ လႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်းမႃးသင်ၼႆ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈ လႆႈၶႃႈ။ ဢေႃႈ ၼၼ်ႉ ၼၼ်ႉၼႃႇ။ Goodbye, come on. တႃႇတႃႇ။ ၼႆႉ ၼႆႉ။ ယင်းဢေႈ ၶိင်းၼႃႇ။ ဢိူဝ်ႈ ၵူၺ်းသူၶၢႆသွႆးၼႆႉ သူဢမ်ႇၶႂ်ႈလႆႈႁႃႉၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢိူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵွၼ်ႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ဢေႈ ၼၼ်ႉၼႃႇ သူၶႂ်ႈဢိူဝ်ႈ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈတႄႉ မီးပီၼႆႉၵေႃႈ လႆႈလႄႈ ၶဝ်တင်းႁွင်ႇတင်းတႆးဝႃႈၼၼ်ႉ ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈ ၼၼ်ႉၼၼ်ႉ။ ၸႂ်ႈတႄႉ ဢၵျၢင်ႉၺၢၼ်ႇသူပႆႇမႃးလီၼႃႇၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႇႁႃ မူႇႁႃၽၢၼ်ႉ ယၢမ်းၸႂ်ယၢမ်းလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်းလႆႈၼုင်ႈၶူဝ်းလိူင်ဝႃႈ သူပႆႇၼင်ႇဢၢမ်းႁဝ်းတႄႉတႄႉ တူဝ်ဝႆႉၼၼ်ႉ။ ၸႂ်ႈတႄႉ ၸႂ်ႈတႄႉ ၵႃႈလီႇဢၢမ်းတႄႉၼေႃႈ သူၵေႃႈဢဝ်ၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ဢေႃႈ ၶျေႃးဢေး ဢၼ်ၼႆႉ တၢင်းႁွင်ႇၵျွင်းမႃးၼႃႇ သူၶိုဝ်း။ ဢေႃႈ မၼ်းဝႃႈ ၼႆႉ သိုပ်ႇတေလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇယဝ်ႉၼႆ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင်ႇ ဢငၢၵ်ႈၵႂႃႇႁေလႄႈ မၼ်းတေ ဢၼ်ၼၼ်ႉၵႂႃႇ မႄးၵႂႃႇ။ ႁဝ်းလႅၼ်ႁေဝႃႈ ႁဝ်းတေမိူဝ်းမႄးပၼ်မႂ်းလႄႈ ဢီႈၼွင်ႉ မႂ်းပႆႇမႆႈၸႂ် ၵဝ်မေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵဝ် ယၢမ်ႈႁေႃႈၵၼ် ၵဝ်ဝႃႈၼႆ မၼ်းၼႆႉ သူၶူး။ ဢၼ်ၼႆႉ သူၵႂႃႇလႅၼ်ပိူၼ်ႈမႃး ပေႃးပိူၼ်ႈမႃးလႅၼ်ႁဝ်းၵႂႃႇလႃႇ သူဢမ်ႇတေႁဵတ်းတီႈပိူၼ်ႈလႃႇ သူၸိူၵ်ႈႁႃႉ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ သြႃႇ ဢၼ်သြႃႇၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယူႇ ပေႃးၼႆသူၼေႃႈ။ ၶိုၼ်းဢဝ်ၵႂႃႇသူင်ႇဝႆႉ သူင်ႇလႆႈလီ။ ဢႃႈ ယူႇယူႇ ႁဵတ်းၵမ်းလႂ်ၵေႃႈ ႁၢင်ႈပႆႇသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇဝႆႉ ပေႃးၼႆသူ။ ဢဝ်ၵႂႃႇသူင်ႇဝႆႉလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၼမ်ႉၵႂၢမ်းဢၢႆသၢမ်လဝ်ႈ ၸၢႆးသၢမ်လဝ်ႈ ၶေႃႈမုသႃႇဝႃႇတ ပီႈၼွင်ႉႁဝ်းၶႃႈၼေႃႈ။ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ဢူဝ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထုပ်ႉၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပေႃႈၼႂ်းဝဵင်း ဝဵင်းႁႅင် ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပေႃႈယူႇၼႂ်းဝဵင်း ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃး ႁိမ်းၸရွပ်ႈတီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃးဢေႃႈ။ ပေႃႈယူႇတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ မိူင်းထႆးပွတ်းၵၢင်ဢေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျူဝ်းၼမ်ႉတွၼ်းၽွၼ်းလီ ပူႇသိၼ်ၼၢႆးသိၼ် ဢမ်ႇဝႃႈၸဵမ်လဵၵ်ႉၸဵမ်ယႂ်ႇ ၸဵမ်ၼုမ်ႇၸဵမ်ထဝ်ႈၵေႃႈယဝ်ႉ ၸိူဝ်းၸႃႉလႆႈႁပ်ႉၶၢမ်ႇတုင်းသုင်းသွင်ႇ လွင်ႈဢုပေႃးသထႃႇသီႇလပႅတ်ႇပႃး ၵဵဝ်ႇၸႃႉ ၼင်ႇႁိုဝ်တေလႆႈပဵၼ်ပူႇသိၼ်ၼၢႆးသိၼ် ၼွၼ်းၵၢၼ်ၼွၼ်းၵျွင်းၼႄႇ ႁပ်ႉၶၢမ်ႇတုင်းသုင်းသွင်ႇဢဝ် ယူႇႁိူၼ်းယူႇယေးၼႄႇ ၸႃႉၸိူဝ်းၼႆႉၶႃႈ။ ၼႂ်းသိၼ်ၶေႃႈပႅတ်ႇသဵၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶေႃႈတီႈၼိုင်ႈ ပႃႇၼႃႇတိပႃႇတႃႇ ႁႂ်ႈႁဝ်းၶႃႈၶတ်းၸႂ်ငိူင်ႉဝႄႈ ဢမ်ႇၶႂ်ႈထုပ်ႉပေႃႉႁႅမ်ငႅၼ်း တေႃႇၵူၼ်းလႄႈၵူၼ်းၼင်ႇၵၼ်။ ႁဝ်းပဵၼ်ပေႃႈၵူၼ်းမႄႈၵူၼ်း ဢမ်ႇၶႂ်ႈပေႃႉၶႂ်ႈႁႅမ်တေႃႇလုၵ်ႈတေႃႇလၢင်း ဢမ်ႇႁႂ်ႈလုၵ်ႈလၢင်းၼၼ်ႉ လႆႈၸဵပ်း ၵဵဝ်ႇလူၺ်ႈလွင်ႈၵႃႇယလႄႈ မၼေႃးၵၢမ်ႇ။ ဢၼ်ၼႆႉပိူၼ်ႈၸေႇတၼႃႇ လွင်ႈၵူၼ်းလႄႈၵူၼ်းၼင်ႇၵၼ်။ ၸေႇတၼႃႇ ၼင်ႇပၢတ်ႈသွင်ၵေႃႈ ယႃႇႁႂ်ႈၵူၼ်းႁဝ်း လႆႈႁႅမ်ငႅၼ်းတေႃႇ သတ်းတိရိတ်ႉသၢၼ်ႇ တီႈပိူၼ်ႈမီးဢသၢၵ်ႈသၢႆၸႂ် ၼၼ်ႉပိူၼ်ႈႁွင်ႉဝႃႈ ၶေႃႈပႃႇၼႃႇတိပႃႇတႃႇ။ ၵျၢင်ႉလႆႈၵမ်လႆႈ ဢမ်ႇလႆႈၽိတ်းပိူင်ႈႁိူင်းၵိူင်း ဢမ်ႇလႆႈႁႅမ်ငႅၼ်းထုပ်ႉပေႃႉတေႃႇၽႂ်လႂ်ယဝ်ႉ ၵူၼ်းၵေႃႉၼၼ်ႉၵေႃႈ လွင်ႈလွတ်ႈၽေးလွတ်ႈလၢၼ်ၵေႃႈတေၼမ် လွင်ႈၵျၢင်ႉလွင်ႈၵမ်ၵေႃႈတေၸိုဝ်ႈၸႂ်ႈ တႃဝုၼ်ပုၼ်ႈၽွၼ်း ဢယွႆႇဢႃႇယုဢသၢၵ်ႈၵေႃႈတေယိုၼ်းယၢဝ်းၵႂႃႇၼႃႈ။ ၵႂႃႇတၢင်းလႂ် ၽေးၶဵၼ်ဢၼ်ႇတရႄႇၵေႃႈဢမ်ႇၼမ် ပေႃးမၵ်းမၼ်ႈမၼ်ႈၵိုမ်း ဢမ်ႇၽိတ်းပိူင်ႈႁိူင်းၵိူင်း ၶေႃႈပႃႇၼႃႇတိပႃႇတႃႇ။ ၶေႃႈဢတိၼ်ႇၼႃႇတႃႇၼႃႇသိၼ် ၶေႃႈသဵၼ်ႈတီႈသွင် ၵေႃႈပွင်ႇဝႃႈ ႁဝ်းၼႆႉဢမ်ႇလႆႈလၵ်ႉငိတ်ႈမၢပ်ႇမႂ်ႈဢဝ်ၶွင်ၽႂ် တေယွၼ်းတေႁင်ၵေႃႈယဝ်ႉ ယွၼ်းတၢင်းဢၶႂၢင်ႉ တေႃႇၶူဝ်းၶွင် ဢုတ်ႉၸႃႇပိတ်ႉၸေး ၽၵ်းယိူဝ်ႈၼၢင်းၶဵဝ်ၵေႃႈယဝ်ႉ ဢီႈႁင်ၵေႃႈယဝ်ႉ ၵူႈသမ်ႇၵူႈလွင်ႈ ပေႃးႁဝ်းဢမ်ႇငိူင်ႉဝႄႈလႆႈ ၶႂ်ႈလၵ်ႉၶွင်ၽႂ်ၵေႃႈလၵ်ႉ ၽႂ်ဢမ်ႇႁၼ်လူးမေႃႈ ၵဝ်တေဢဝ်ၵႅပ်ႉလဵဝ်ၵူၺ်း ဢိတ်းလဵဝ်ၵူၺ်း ၸႃႉၸိူဝ်းၼႆႉ ပိူၼ်ႈႁၼ်ၶႃႈ ၸႂ်ႁဝ်းႁၼ်ၶႃႈ တႃႁဝ်းႁၼ်ၶႃႈ ၸႃႉၸိူဝ်းၼႆႉ ပေႃးႁဝ်းလႆႈၽိတ်းပိူင်ႈႁိုင်ၶိုင်ႈၵႂႃႇ ႁဵတ်းႁႂ်ႈပၢၼ်ၵူၼ်းႁဝ်း ဢုတ်ႉၸႃႇပိတ်ႉၸေးႁဝ်း ၵမ်းဢုတ်ႉၸႃႇပိတ်ႉၸေးႁိူၼ်းယေး ၵမ်းၺႃးၽေးဢၼ်ၼၼ်ႉဝႃႈ ၽေးဢၼ်ၼႆႉဝႃႈ ၵမ်းၵေႃႈၺႃးပိူၼ်ႈလၵ်ႉဝႃႈ မၢပ်ႇမႂ်ႈဝႃႈ ငိတ်ႈဢဝ်ၶွင်ၵၼ်ဝႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၶေႃႈတီႈသၢမ် ၶေႃႈဢဖြမ်ႇမၸရိယႃႇ ဝေႇရမၼီႇ ၽႂ်မၵ်းမၼ်ႈမၼ်ႈၵိုမ်းၼႂ်းၶေႃႈၼႆႉလႆႈ ဢမ်ႇလႆႈၽိတ်းပိူင်ႈႁိုင်ၶိုင်ႈၼႂ်းၶေႃႈတၼ်ႇႁႃႇ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဖြမ်ႇမၸရိယႃႇ ၶတ်းၸႂ်ဝႃႈ ၵႂႃႇၵၢၼ်ၵႂႃႇၵျွင်းယဝ်ႉ ၵေႃႈဢမ်ႇလႆႈလပ်းတႃသႂ်ႇၼၢႆးထဝ်ႈၼႆႉ ၵေႃႈဢမ်ႇလႆႈလပ်းတႃသႂ်ႇၶိင်းထဝ်ႈၼႆႉ ၶိင်းထဝ်ႈၼၼ်ႉၵႂႃႇၵျွင်းၵေႃႈဢမ်ႇၵႂႃႇ ၼၢႆးထဝ်ႈၼၼ်ႉၵႂႃႇၵျွင်းၵေႃႈဢမ်ႇၵႂႃႇ ၸႃႉၸိူဝ်းၼႆႉ ဢဵၼ်းဢၼ်တီႈတေၵႂႃႇၵျွင်းယဝ်ႉ ဢဵၼ်းဢၼ်တီႈတေႁိုင်ၶိုင်ႈယူႇၼႂ်းလွင်ႈၼႂ်းသိၼ်ႈၼႂ်းၵူၼ်ႇၼႂ်းသိူဝ်ႈ ၸႃႉၸိူဝ်းၼႆႉ ပေႃးႁဝ်းမၵ်းမၼ်ႈမၼ်ႈၵိုမ်းႁိုင်ၶိုင်ႈယဝ်ႉ တေပဵၼ်ပုၼ်ႈၽွၼ်းလီၶႃႈ။ တႃႇဝုၼ်ႇပုၼ်ႈၽွၼ်းပၢၼ်ၵူၼ်း လႆႈၸပ်းယေႃးၵႃႇၼႃႇၼႆႉ ပၢၼ်ၵူၼ်း ၺႃးၵူၼ်းၸဝ်ႈၸူႉၸႂ်ၼမ်ၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၶေႃႈတီႈသီႇ မုသႃႇဝႃႇတ ၵဵဝ်ႇလူၺ်ႈလွင်ႈဝႃႇၸႃႇၼမ်ႉၵႂၢမ်း ဢမ်ႇလႆႈၽိတ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တႃႇဝုၼ်ႇပုၼ်ႈၽွၼ်း တေဢဝ်ဝႃႇၸႃႇႁဝ်းသေႃႇသူၼ်း ႁႂ်ႈလႆႈၽိတ်းပိူင်ႈႁိုင်ၶိုင်ႈၼႂ်းၵႃႇယၵမ်ႇ ႁႂ်ႈပိူၼ်ႈလႆႈမၢင်ၵၼ် ႁႅမ်ၵၼ် ငႅၼ်းၵၼ် ၵွပ်ႈပိူဝ်ႈဝႃႇၸႃႇ ဢဝ်ဝႃႇၸႃႇပဵၼ်လင်ႇၵႃႇၵပ်ႉပျႃႇ သေႃႇသူၼ်း ႁႂ်ႈပိူၼ်ႈမေႃးမေးၵၼ် ႁႂ်ႈပိူၼ်ႈပႅတ်ႈၵၼ် ႁႂ်ႈပိူၼ်ႈတႅၵ်ႇယၢႆႈၵၼ် ၸႃႉၸိူဝ်းၼႆႉ ၼၼ်ႉပိူၼ်ႈႁွင်ႉဝႃႈ ၶေႃႈမုသႃႇဝႃႇတ ပဵၼ်ၽွၼ်းလီၽွၼ်းၵျႃႉၶႃႈ။ ဝႃႇၸႃႇတေလီတေမျၢတ်ႈၵေႃႈ ပွၵ်ႈမၢၵ်ႈမၼ်ႈမၼ်ႈၵိုမ်း ၶေႃႈမုသႃႇဝႃႇတလႆႈ။ ၶေႃႈသုရႃႇမေႇရယ ၵေႃႈပွင်ႇဝႃႈ ၼႂ်းသိၼ်ၶေႃႈတီႈႁႃႈ ၼႂ်းသိၼ်ပႅတ်ႇ ပီႈၼွင်ႉႁဝ်းၶႃႈၼေႃႈ ပေႃးႁဝ်းငိူင်ႉဝႄႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃလႆႈ မၼ်းၵေႃႈတေပဵၼ်ပုၼ်ႈၽွၼ်းလီတႃႇတူဝ်ႁဝ်းဝႃႈ ႁဝ်းတေဢမ်ႇၸပ်း ၵႃႇယတူဝ်ႁဝ်း တေဢမ်ႇၸပ်းယေႃးၵႃႇၼႃႇ တေဢမ်ႇတူၵ်းတၢင်းၶၢၼ်ၸႂ်ၼႂ်းပၢၼ်ၵူၼ်း ဢႃႇယုႁဝ်းၵေႃႈတေ ယိုၼ်းယၢဝ်းယူႇယႂ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႇ။ ၶေႃႈတီႈႁူၵ်း ဝိၵႃႇရၽေႃးၸၼႃႇ ၵေႃႈပွင်ႇဝႃႈ ငိူင်ႉဝႄႈတၢင်းၵိၼ်တၢင်းယမ်ႉ ၵွပ်ႈပိူဝ်ႈၼင်ႇႁိုဝ်ႁဝ်းၶႃႈ ယိူၼ်ႉတၢင်းၵိၼ်ယဝ်ႉ ႁဝ်းဢမ်ႇၵိၼ်ၼိူဝ်ႉၵိၼ်ပႃထႅင်ႈ သမ်ႉၶႅၼ်းလီ။ ၵွပ်ႈပိူဝ်ႈဝႃႈ ၵၢၼ်ၵိၼ်ၼိူဝ်ႉၵိၼ်ပႃၼႆႉ မၼ်းတေႁဵတ်းႁႂ်ႈတၼ်ႇႁႃႇပၢၼ်ပဵၼ်ၵူၼ်း ယိင်းၵေႃႈယဝ်ႉ ၸၢႆးၵေႃႈယဝ်ႉ ၵိၼ်ၼိူဝ်ႉပႃၼမ်ၼႃႇ တၼ်ႇႁႃႇမၼ်းၵေႃႈတေၼမ်ၼႃႇ။ မိူၼ်ၼင်ႇၸဝ်ႈသင်ႇၶႃႇ ဢရိယႃႇသင်ႇၶႃႇ ဢရိယႃႇသင်ႇၶႃႇၵူႈၸဝ်ႈ ပိူၼ်ႈငိူင်ႉဝႄႈၼိူဝ်ႉသတ်း ၵွပ်ႈသင် ၵွပ်ႈပိူဝ်ႈဝႃႈ ၸဝ်ႈႁဝ်းလူဝ်ႇတႅပ်းတတ်းတၼ်ႇႁႃႇ ၼင်ႇႁိုဝ်တေဢမ်ႇမီးၸႂ်တႃႇတီႈတေတၼ်ႇႁႃႇ တီႈတေပေႃႇမႃး ၼၼ်ႉၸဝ်ႈႁဝ်းထိုင်ငိူင်ႉဝႄႈ။ ၸဝ်ႈႁဝ်းသုင်မၢၵ်ႇမႆႉ သုင်ၽၵ်းယိူဝ်ႈၼၢင်းၶဵဝ်ၼၼ်ႉ ၵွပ်ႈပိူဝ်ႈၸဝ်ႈႁဝ်း ဢဵၼ်းဢၼ်တီႈတေၵႅတ်ႇ တႅပ်းတတ်းပႅတ်ႈလွင်ႈတၼ်ႇႁႃႇၼႂ်းပၢၼ်ပဵၼ်ၵူၼ်း ၼၼ်ႉယဝ်ႉ။ ဝိၵႃႇရၽေႃးၸၼႃႇ ပိူၼ်ႈလႄႇၵၼ်သုင်ၵဵဝ်ႇဢီႈသင်ယဝ်ႉ ဝၢႆးသေၵၢင်ဝၼ်းတဵင်ႈ ၼႂ်းဝၼ်းတီႈႁဝ်းလႆႈၶၢမ်ႇဢဝ် ဢုပေႃးသထသီႇလပႅတ်ႇပႃး ၼတ်ႉၸၶိတႃႇ ဢၼ်ၼႆႉၵေႃႈ သိၼ်ၶေႃႈတီႈၸဵတ်း။ ဢၼ်ၼႆႉ ပိူၼ်ႈၵေႃႈလႄႇၵၼ်ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႄႇၵၼ်ငိူင်ႉဝႄႈ ၵဵဝ်ႇလူၺ်ႈလွင်ႈ ဢႃႇယတၼႃႇ တၢင်းၼႂ်းလႄႈတၢင်းၼွၵ်ႈ ပဵၼ်ၼင်ႇၼႆၶႃႈ။ တေတႃးမုၼ်တႃးၽွင် တေသႂ်ႇၼမ်ႉႁွမ် တႃးသၼပ်ႉၶႃး ဢဵၼ်းဢၼ်တီႈတေၵႂႃႇၵျွင်းယဝ်ႉ ႁဵတ်းႁၢင်ႈႁဵတ်းၽၢင် တေဢဝ်သၢႆၶေႃးသွႆးၵဵဝ်ႇ သႂ်ႇပၼ်ပေႃးတဵမ်ၶေႃး ပဵၼ်ၶမ်းပဵၼ် 10 ၵျၢပ်ႈၼႆႉ တေဢဝ်မုၼ်ၽွင်ဢႅပ်ႇပဵၼ်ႁဵင်ပဵၼ်သွင်း တေဢဝ်တႃးၼႃႈႁႂ်ႈဢၢႆႁွမ်မၼ်းႁွမ်ႁွမ် တေႃႇပေႃးတူဝ်ႈ ၼႂ်းၵၢၼ်ၼႂ်းၵျွင်းၼႆႉ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼင်ႇႁဝ်းၶႃႈတေယိူၼ်ႉၵၼ်လႆႈ ၶႂ်ႈလႆႈဢၼ်ၼၼ်ႉ ငိုၼ်းႁဝ်းဢမ်ႇမီး ၼင်ႇႁဝ်းတေႁၢမ်ႈသီးလႆႈ ၸႃႉၸိူဝ်းၼႆႉ ၼတ်ႉၸၶီတႃႇ ၼႂ်းသိၼ်ၶေႃႈတီႈၸဵတ်း။ ၶေႃႈတီႈပႅတ်ႇ ဢုၸသယၼ မႁႃႇသယၼႃႇ ၸႃႉၸိူဝ်းၼႆႉ ပိူၼ်ႈႁႂ်ႈငိူင်ႉဝႄႈ လွင်ႈတီႈယူႇတီႈၵွၼ်းတီႈၼွၼ်း တီႈၵူႈတီႈသုင်ၵေႃႈယဝ်ႉ ဢမ်ႇၸႂ်ႈဝႃႈ တေၵႂႃႇၼွၼ်းၵျွင်း ဢလူဝ်ႇ ၵဝ်တေဢဝ်ၵႃးၵေႃႈ ၸပ်းၶမ်းသေလႄႈ ၵႂႃႇပျႃးၼႄပိူၼ်ႈ ၵႂႃႇသမ်ႇၼႄပိူၼ်ႈ ၼႂ်းၵၢၼ်ၼႂ်းၵျွင်း ၵဝ်တေဢဝ်ၵူႇၶမ်း ၵႂႃႇတမ်းဝႆႉၼႃႈၶဵင်ႇၽြႃး ၼွၼ်းပျႃးၼႄပူႇသိၼ်ၼၢႆးသိၼ် တၢင်ႇၵေႃႉထႅင်ႈ ႁႂ်ႈပိူၼ်ႈယွင်ႈဢၢမ်းတေႃႇၵဝ် ၵဝ်တေၼွၼ်းတီႈသုင်သုင်သေမုၼ်ၸဝ်ႈ ၸႃႉၸိူဝ်းၼႆႉ ပိူၼ်ႈႁႂ်ႈႁဝ်းႁူႉၸၵ်းဝႃႈ ပေႃးႁဝ်းၽၢတ်ႇဢုၵ်ႉၸႃႇပိၵ်ႉၸေး ၽၢတ်ႇႁိူၼ်းၽၢတ်ႇယေး ႁဝ်းတေယူႇလႆႈၼင်ႇႁိုဝ်။ ၶေႃႈဢုၸသယၼ မႁႃႇသယၼႃႇ ဝေႇရမၼီႇ ႁႂ်ႈငိူင်ႉဝႄႈသေလႄႈ ထိုင်ၽွင်းယၢမ်းႁဝ်းၸမ်တေလပ်းတႃလိုမ်းမိူင်းၵႂႃႇ ၼင်ႇႁိုဝ်ၸႂ်ႁဝ်းတေဢမ်ႇၸပ်းဢုၵ်ႉၸႃႇပိၵ်ႉၸေး ၽူဝ်မေးၵေႃႈတေယူႇယၢၼ်ၵၼ်လႆႈ ၽၢတ်ႇၵၼ်လႆႈ ၺႃးၵၼ်လႆႈ ယၢၼ်ၵၼ်လႆႈ တေဢမ်ႇတုၵ်ႉၶယၢပ်ႇၵိၼ်း။ ပေႃးဢမ်ႇႁူႉၸၵ်းလိူၵ်ႈယူၺ်းတူၺ်းဢဝ်ယဝ်ႉ ဢမ်ႇႁူႉၸၵ်းၽၢတ်ႇယၢၼ်ၵၼ်ယဝ်ႉ မၼ်းၼွင်ႇတႃႉၶႃႈ မၼ်းပၼ်ႇၵႂႃႇပၼ်ႇမႃး ဢဵၼ်းဢၼ်တီႈတေၵႂႃႇၸႂ်ႉၸၢမ်ႇႁပ်ႉၶၢမ်ႇ ၵုသူဝ်ႇၼႂ်းဢၼႃႇၵၢတ်ႈၸၢတ်ႈတၢင်းၼႃႈၵေႃႈ ဢမ်ႇလႆႈၵႂႃႇ။ ၵွပ်ႈပိူဝ်ႈသင်လႃႇ ၼွင်ႇတႃႉဢုၵ်ႉၸႃႇပိၵ်ႉၸေး ၽူဝ်ၼွင်ႇတႃႉမေး မေးၼွင်ႇတႃႉၽူဝ် ပေႃႈမႄႈၼွင်ႇတႃႉလုၵ်ႈလၢင်းယူႇၼင်ႇၼၼ် မၼ်းႁဵတ်းႁႂ်ႈၸႂ်ၸပ်းၵၼ်ယူႇလႄႈ ဢမ်ႇလႆႈၵႂႃႇၵိူတ်ႇ ၼႂ်းတၢင်းၼႃႈၼၼ်ႉၶႃႈယဝ်ႉ။ ဢုၸ်ႉၸႃႇသယႃႇၼ ႁႂ်ႈႁဝ်းႁူႉၸၵ်းၵျၢင်ႉၵမ်ၼပ်ႉယမ်ဢၵျၢင်ႉႁဝ်းဝႃႈ ဢေႃႈ ထိုင်ၽွင်းယၢမ်းၽၢတ်ႇ လႄႈလႆႈၽၢတ်ႇ၊ ထိုင်ၽွင်းယၢမ်းယၢၼ် ၼင်ႇႁိုဝ်တေယၢၼ်လႆႈ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼႆႉၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႈရႆႉ ပေႃႈလုင်းဝူင်းဝၢၼ်ႇ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်ထဵင် ၸၼ်ထဵင် ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပွၵ်ႈၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉမႄႈသူၺ်ဢေႃႈ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးဢေႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 14 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇဢေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမႅၼ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ပီႈၼွင်ႉႁဝ်းၶႃႈ ယူႇၵႆၼႃႇ ၵူၺ်းၼႃႇဝႃႈ ပီႈၼွင်ႉႁဝ်းၶႃႈ တေၶႂ်ႈၵူမ်ႈၵွမ်ႈၼွမ်းဝႆႈ ပေႃးယူႇၵဵင်းမႆႇ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမႅၼ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ ပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း တီႈဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၶႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈ မိူင်းၵိုင်ဢေႃႈ ပုၵ်ႉၸေႃႇၵူဝ်းၵႆႇ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်ႈ မႄႈၼမ်ႉမၼ်းၼမ်ႉလူင် လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ လီငိူင်ႉဝႄႈၶႃႈ။ ၽီၵိၼ်ၸၢင်ႉ ဢမ်ႇလီတႄႇၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ငိူင်ႉဝႄႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်မွင်းယၢမ်း မႅတ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 6 သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်မႂ်ႇ လႆႈယူႇၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈယူႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ၵေႃႈ လႆႈယူႇၶႃႈ။ သၢႆၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈယူႇၶႃႈ။ ၸိူဝ်းၸႃႉတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇ လွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၵၢမ်ႇ ၸတႃႇဝႃႇသၼႃႇ ၼင်ႇႁိုဝ်တေလႆႈပိုတ်ႇၽုၺ်ႇ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁူဝ်သွင်း ႁူဝ်သႅၼ် ႁူဝ်လၢၼ်ႉ ၶဝ်ႈႁိူၼ်းၶဝ်ႈယေး ၵူဝ်းၵႆႇ ၽႆးၸပ်းတဵၼ်းတႆႈ ပွၵ်ႉတႃႇႁူႉ ဝၼ်းပုတ်ႉတီႈ 16 လိူၼ် 8 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ၵူဝ်းၵႆႇ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႅၼ်းတေႃႈလႆႈၸဵဝ်းဢွင်ႇ ပွင်ႇဝႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်းသေလႄႈ ယႃႇပေလႆႈၸဵပ်း ယႃႇပေလႆႈတုၵ်ႉၶ ယၢပ်ႇၵိၼ်းယိင်းၸၢႆး လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။